လႅင် လိူၼ်မူၼ်း မိူင်းတႆးၼႆႉ ယိုၼ်ယၼ်ပဵၼ်တၢင်းၵၢၼ်မႃး မိူဝ်ႈ 1947 ၶဝ်ၸတ်းႁႅၼ်း ပၢင်ၵုမ်လူင် ပၢင်လူင်ၼၼ်ႉယဝ်ႉ။ မိူဝ်ႈဝၼ်းထီႉ 11 ဝၼ်း လိူၼ်ၾႅပ်ႉဝႃႇရီႇ 1947 ၼၼ်ႉ ႁူဝ်ပဝ်ႈၶွင်ႇသီႇၸိုင်ႈတႆး ၸဝ်ႈၾႃႉလူင် ၸဝ်ႈၶုၼ်တၢၼ်းၸဵင်ႇ လူင်းလၢႆးမိုဝ်းသေ ပိုၼ်ဢွၵ်ႇလိၵ်ႈယိုၼ်ယၼ် ဝၼ်းၶိူဝ်းတႆး ၸွမ်ပိဝ်တႆး ၵႂၢမ်းတၢင်ႇၸွမ်ပိဝ်တႆး ၸိူဝ်းၼၼ်ႉယူႇ။ ပေႃးတေတူၺ်း လိၵ်ႈပိုၼ်ၽၢဝ်ႇၼၼ်ႉလီ တေလႆႈႁၼ်တႅမ်ႈဝႆႉဝႃႈ ယွမ်းႁပ်ႉယိုၼ်ယၼ် ၸွမ်ပိဝ်တႆး တႃႇၸူဝ်ႈၶၢဝ်းၵူၺ်း ဢၼ်ဝႃႈၼၼ်ႉၼႆယူႇ။ ၵွပ်ႈၼႆ လႆႈလၢမ်းႁူႉဝႃႈ ၵူၼ်းၶဝ်ႈပၢင်ၵုမ်မိူဝ်ႈၼၼ်ႉ ဢမ်ႇၽွမ်ႉသဵင်ႈသဵင်ႈ။ ဝၢႆးမႃး ၸင်ႇဢုပ်ႇၵုမ်လႅၵ်ႈလၢႆႈထႅင်ႈလႄႈ ၸင်ႇတႅမ်ႈသႂ်ႇၸိူင်ႉၼႆ။ ၵႂၢမ်းတၢင်ႇၸွမ်ပိဝ်သမ်ႉ ၶိုၼ်းလႅၵ်ႈလၢႆႈပဵၼ်မႃးဝႃႈ ၵမ်းၼႆႉ သင်တေလႆႈမႃးတူၺ်း သႅၼ်းပၵ်းယၢဝ်းပွတ်းလႄႈ တီႈပွင်ႇၸွမ်ပိဝ် ၶီႈတုင်းတႆးၼၼ်ႉ တၢင်းယၢဝ်းႁႂ်ႈမီး 5 ထၢတ်ႇ၊ တၢင်းၵႂၢင်ႈမီး 3 ထၢတ်ႇ၊ လုၵ်ႉလိူၼ်သီၶၢဝ် ၼႂ်းၵၢင်မၼ်းၼၼ်ႉ ႁႂ်ႈတၢင်းၵႂၢင်ႈ လတ်းၵႂၢင်ႈ 1 သွၵ်ႇ တင်ႈ 18 ပႅၵ်ႉ သီလိူင် ပွင်ႇလႅင်းၼႄ ပိူင်ၽၢင်ႁၢင်ႈတႆး လွင်ႈဝႃႈ တႆးပဵၼ်ၶိူဝ်းမွင်ႇၵူဝ်ႇလွႆႉ ဢၼ်လုၵ်ႉတၢင်းမွင်ႇၵူဝ်ႇလူင်းမႃး ပဵၼ်ၶိူဝ်းၵူၼ်းသႃႇၼိူဝ်ႉလိူင်။ ၵမ်ႈၽွင်ႈၵေႃႈဝႃႈ ပွင်ႇလႅင်းၼႄပၼ် လွင်ႈတႆးပဵၼ်ၵူၼ်းၸၢဝ်းၶိူဝ်းပုတ်ႉထၼႆယဝ်ႉ။ သီၶဵဝ် ပွင်ႇလႅင်းၼႄပၼ် ၼမ်ႉလိၼ်ႁိၼ်ၽႃ ထိူၼ်ႇမႆႉ တူၼ်ႈလွႆတႆး ဢၼ်ၶဵဝ်ၸိင်း ဢၼ်မၢၵ်ႈမီးၶူဝ်းငဝ်ႈတိုၼ်း ၾိင်ႈတိုၼ်းပဵၼ်ၼၼ်ႉယဝ်ႉ။ သီလႅင် ပွင်ႇၼႄပၼ် လွင်ႈတႆးႁဝ်း ပဵၼ်ၵူၼ်းၶိူဝ်းႁတ်းႁၢၼ် ဢမ်ႇယွမ်းၼွမ်းတေႃႇၽႂ်၊ ၸႂ်ႁတ်းႁၢၼ် သဝ်းၽႅင်ဝႆႉၼႂ်းလိူတ်ႈတႆးၼႆယဝ်ႉ။ ဝူင်းလိူၼ်သီၶၢဝ်ၼၼ်ႉတႄႉ ပွင်ႇလႅင်းၼႄပၼ် တူၼ်ႈၸႂ်တႆး ဢၼ်ၽိူၵ်ႇၸိုၼ်ႈၶၢဝ်သႂ်ၼၼ်ႉၼႆယဝ်ႉ။ ဢေႃႈၶႃႈ ဢၼ်လႆႈလၢတ်ႈၼႄၵႂႃႇၼႆႉတႄႉ ပဵၼ်လွင်ႈတၢင်းဢၼ်ဝႃႈ ပိုၼ်းၶီႈတုင်း ဢမ်ႇၼၼ် ၸွမ်ပိဝ်တႆးၼႆၶႃႈဢေႃႈ။ သင်ၸိူဝ်ႉဝႃႈ မီးတီႈၽိတ်းတီႈပိူင်ႈ တီႈယုပ်ႈယွမ်းမၼ်းၵႂႃႇၼႆၵေႃႈ ၶႅၼ်းတေႃႈပွႆႇဝၢင်းပၼ်သေၵမ်းၶႃႈ။